ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ယၢမ်းၵၼ်ၼႆၶႃႈၼေႃႈ။ သွၼ်လိၵ်ႈတႆးယဝ်ႉမၼ်းၶႃႈ။ ၶေႃႈ 1 ၶႃႈ။ ၵ ဢႄတၢင်ႇ ၼ ၽႅတ်ႈ ၵဵၼ်၊ ၵ ဢႄတၢင်ႇ ၼ ၽႅတ်ႈ ယၵ်း ၵဵၼ်ႇ၊ ၵ ဢႄတၢင်ႇ ၼ ၽႅတ်ႈ ၸမ်ႈ ၵဵၼ်ႈ၊ ၵ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၵဵၼ်း၊ ၵ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၵဵၼ်ႉ၊ ၵ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၵဵၼ်ႊ။ ၵဵၼ် ၵဵၼ်ႇ ၵဵၼ်ႈ ၵဵၼ်း ၵဵၼ်ႉ ၵဵၼ်ႊ။ ၶေႃႈ 2 ၶႃႈ။ ၶ ဢႄတၢင်ႇ ၼ ၽႅတ်ႈ ၶဵၼ်၊ ၶ ဢႄတၢင်ႇ ၼ ၽႅတ်ႈ ယၵ်း ၶဵၼ်ႇ၊ ၶ ဢႄတၢင်ႇ ၼ ၽႅတ်ႈ ၸမ်ႈ ၶဵၼ်ႈ၊ ၶ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၶဵၼ်း၊ ၶ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၶဵၼ်ႉ၊ ၶ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၶဵၼ်ႊ။ ၶဵၼ် ၶဵၼ်ႇ ၶဵၼ်ႈ ၶဵၼ်း ၶဵၼ်ႉ ၶဵၼ်ႊ။ 13 ၶႃႈ။ ၶေႃႈ 3 င ဢႄတၢင်ႇ ၼ ၽႅတ်ႈ ငဵၼ်၊ င ဢႄတၢင်ႇ ၼ ၽႅတ်ႈ ယၵ်း ငဵၼ်ႇ၊ င ဢႄတၢင်ႇ ၼ ၽႅတ်ႈ ၸမ်ႈ ငဵၼ်ႈ၊ င ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ငဵၼ်း၊ င ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ငဵၼ်ႉ၊ င ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ငဵၼ်ႊ။ ငဵၼ် ငဵၼ်ႇ ငဵၼ်ႈ ငဵၼ်း ငဵၼ်ႉ ငဵၼ်ႊ။ 14 ၶႃႈ။ ၸ ဢႄတၢင်ႇ ၼ ၽႅတ်ႈ ၸဵၼ်၊ ၸ ဢႄတၢင်ႇ ၼ ၽႅတ်ႈ ယၵ်း ၸဵၼ်ႇ၊ ၸ ဢႄတၢင်ႇ ၼ ၽႅတ်ႈ ၸမ်ႈ ၸဵၼ်ႈ၊ ၸ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၸဵၼ်း၊ ၸ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၸဵၼ်ႉ၊ ၸ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၸဵၼ်ႊ။ ၸဵၼ် ၸဵၼ်ႇ ၸဵၼ်ႈ ၸဵၼ်း ၸဵၼ်ႉ ၸဵၼ်ႊ။ ၶေႃႈ 5 ၶႃႈၼေႃႈ။ သ ဢႄတၢင်ႇ ၼ ၽႅတ်ႈ သဵၼ်၊ သ ဢႄတၢင်ႇ ၼ ၽႅတ်ႈ ယၵ်း သဵၼ်ႇ၊ သ ဢႄတၢင်ႇ ၼ ၽႅတ်ႈ ၸမ်ႈ သဵၼ်ႈ၊ သ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ သဵၼ်း၊ သ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ သဵၼ်ႉ၊ သ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ သဵၼ်ႊ။ သဵၼ် သဵၼ်ႇ သဵၼ်ႈ သဵၼ်း သဵၼ်ႉ သဵၼ်ႊ။ ၶေႃႈ 6 ၶႃႈ။ ၺ ဢႄတၢင်ႇ ၼ ၽႅတ်ႈ ၺဵၼ်၊ ၺ ဢႄတၢင်ႇ ၼ ၽႅတ်ႈ ယၵ်း ၺဵၼ်ႇ၊ ၺ ဢႄတၢင်ႇ ၼ ၽႅတ်ႈ ၸမ်ႈ ၺဵၼ်ႈ၊ ၺ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၺဵၼ်း၊ ၺ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၺဵၼ်ႉ၊ ၺ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၺဵၼ်ႊ။ ၺဵၼ် ၺဵၼ်ႇ ၺဵၼ်ႈ ၺဵၼ်း ၺဵၼ်ႉ ၺဵၼ်ႊ။ ၶေႃႈ 7 ၶႃႈ။ တ ဢႄတၢင်ႇ ၼ ၽႅတ်ႈ တဵၼ်၊ တ ဢႄတၢင်ႇ ၼ ၽႅတ်ႈ ယၵ်း တဵၼ်ႇ၊ တ ဢႄတၢင်ႇ ၼ ၽႅတ်ႈ ၸမ်ႈ တဵၼ်ႈ၊ တ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ တဵၼ်း၊ တ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ တဵၼ်ႉ၊ တ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ တဵၼ်ႊ။ တဵၼ် တဵၼ်ႇ တဵၼ်ႈ တဵၼ်း တဵၼ်ႉ တဵၼ်ႊ။ တဵၼ်။ ၶေႃႈ 8 ၶႃႈ။ ထ ဢႄတၢင်ႇ ၼ ၽႅတ်ႈ ထဵၼ်၊ ထ ဢႄတၢင်ႇ ၼ ၽႅတ်ႈ ယၵ်း ထဵၼ်ႇ၊ ထ ဢႄတၢင်ႇ ၼ ၽႅတ်ႈ ၸမ်ႈ ထဵၼ်ႈ၊ ထ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ထဵၼ်း၊ ထ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ထဵၼ်ႉ၊ ထ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ထဵၼ်ႊ။ ထဵၼ် ထဵၼ်ႇ ထဵၼ်ႈ ထဵၼ်း ထဵၼ်ႉ ထဵၼ်ႊ။ ၶေႃႈ 9 ၶႃႈ။ ၼ ဢႄတၢင်ႇ ၼ ၽႅတ်ႈ ၼဵၼ်၊ ၼ ဢႄတၢင်ႇ ၼ ၽႅတ်ႈ ယၵ်း ၼဵၼ်ႇ၊ ၼ ဢႄတၢင်ႇ ၼ ၽႅတ်ႈ ၸမ်ႈ ၼဵၼ်ႈ၊ ၼ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ၼဵၼ်း၊ ၼ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ၼဵၼ်ႉ၊ ၼ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ၼဵၼ်ႊ။ ၼဵၼ် ၼဵၼ်ႇ ၼဵၼ်ႈ ၼဵၼ်း ၼဵၼ်ႉ ၼဵၼ်ႊ။ ၶေႃႈ 10 ၶႃႈ။ ပ ဢႄတၢင်ႇ ၼ ၽႅတ်ႈ ပဵၼ်၊ ပ ဢႄတၢင်ႇ ၼ ၽႅတ်ႈ ယၵ်း ပဵၼ်ႇ၊ ပ ဢႄတၢင်ႇ ၼ ၽႅတ်ႈ ၸမ်ႈ ပဵၼ်ႈ၊ ပ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ပဵၼ်း၊ ပ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ပဵၼ်ႉ၊ ပ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈ ပဵၼ်ႊ။ ပဵၼ် ပဵၼ်ႇ ပဵၼ်ႈ ပဵၼ်း ပဵၼ်ႉ ပဵၼ်ႊ။ ဢေႃႈၶႃႈ လူဝ်ႇႁဝ်းၶႃႈၼေႃႈ။ ၶေႃႈ 1 ၶႃႈ။ ၵဵၼ် ၵဵၼ်ႇ ၵဵၼ်ႈ ၵဵၼ်း ၵဵၼ်ႉ ၵဵၼ်ႊ။ ၶေႃႈ 2 ၶႃႈ။ ၶဵၼ် ၶဵၼ်ႇ ၶဵၼ်ႈ ၶဵၼ်း ၶဵၼ်ႉ ၶဵၼ်ႊ။ ၶေႃႈ 3 ၶႃႈ။ ငဵၼ် ငဵၼ်ႇ ငဵၼ်ႈ ငဵၼ်း ငဵၼ်ႉ ငဵၼ်ႊ။ ၶေႃႈ 4 ၶႃႈ။ ၸဵၼ် ၸဵၼ်ႇ ၸဵၼ်ႈ ၸဵၼ်း ၸဵၼ်ႉ ၸဵၼ်ႊ။ ၶေႃႈ 5 ၶႃႈ။ သဵၼ် သဵၼ်ႇ သဵၼ်ႈ သဵၼ်း သဵၼ်ႉ သဵၼ်ႊ။ ၶေႃႈ 6 ၶႃႈ။ ငဵၼ် ငဵၼ်ႇ ငဵၼ်ႈ ငဵၼ်း ငဵၼ်ႉ ငဵၼ်ႊ။ ၶေႃႈ 7 ၶႃႈ။ တဵၼ် တဵၼ်ႇ တဵၼ်ႈ တဵၼ်း တဵၼ်ႉ တဵၼ်ႊ။ ၶေႃႈ 8 ၶႃႈ။ ထဵၼ် ထဵၼ်ႇ ထဵၼ်ႈ ထဵၼ်း ထဵၼ်ႉ ထဵၼ်ႊ။ ၶေႃႈ 9 ၶႃႈ။ ၼဵၼ် ၼဵၼ်ႇ ၼဵၼ်ႈ ၼဵၼ်း ၼဵၼ်ႉ ၼဵၼ်ႊ။ ၶေႃႈ 10 ၶႃႈ။ ပဵၼ် ပဵၼ်ႇ ပဵၼ်ႈ ပဵၼ်း ပဵၼ်ႉ ပဵၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးလၢႆးၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ၶေႃႈလၢမ်းပွင်ႇၸႂ်ၵေႃႈ တၵ်ႉမႃးထၢမ်တႂ်ႈဝီႇတီႇဢူဝ်ႇၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။